ၶမ်းၸဝ်ႈ ႁေႃးမႃးဝႆႉ ၵုင်ႇတႅၵ်ႈမၼ်း မိူၼ်ႁိုဝ်လႃႇ ၼႆဝႃႈ။ ပုၵ်ႉၵူဝ်ႇ ဢၼ်ထွမ်ႇတြႃးၼႆႉ မၼ်းမီးသၢမ်သႅၼ်းဝႃႈ၊ ၵူၼ်းသၢမ်မဵဝ်းဝႃႈ။ ၵုင်ႇတႅၵ်ႈမၼ်း မိူၼ်ႁိုဝ်ဝႆႉ ၼႆဝႃႈ၊ မၼ်းမိူၼ်ၸိူင်ႉမေႃႈလူင်သၢမ်လုၵ်ႈ မႃးတမ်းဢဝ် ၵၢင်ပၢၵ်ႇ ႁႂ်ႈလႆႈတုင်းၼမ်ႉၵူတ်ႇ တီႈႁွင်ႈလိၼ်ၼၼ်ႉယဝ်ႉ။ လုၵ်ႈမၢႆၼိုင်ႈၼၼ်ႉ ၵူၼ်ႈမၼ်းၵေႃႈဢမ်ႇလူင်ႉ ပွင်ႇၶၢင်ႈမၼ်းၵေႃႈဢမ်ႇၵူဝ် မၼ်းမီးႁူးလူင်ႉႁူးပွင်ႇသေတီႈ သမ်ႉဢဝ်ပၢၵ်ႇမၼ်း ဝၢႆႇၶိုၼ်ႈၽႃႉသေလႄႈ တုင်းဢဝ်ၼမ်ႉၵူၼ် ၽွင်းမိူဝ်ႈၵူၼ်မႃးၼၼ်ႉ လုၵ်ႈၼိုင်ႈဝႃႈ။ မေႃႈမၢႆသွင်ၼႆႉသမ်ႉ ၶၢင်ႈမၼ်းၵေႃႈဢမ်ႇပွင်ႇ ၵူၼ်ႈမၼ်းၵေႃႈဢမ်ႇလူင်ႉ မီးႁူးသေတီႈ ၵူၺ်းၵႃႈ ၸဝ်ႈမၼ်းဢဝ်ၵႂႃႇတုင်းၼမ်ႉၵူၼ်ၼၼ်ႉ သမ်ႉဢဝ်ၶၢင်ႈမၼ်းတမ်းပၼ် ႁဵတ်းႁႂ်ႈတုင်း ၼႆဝႃႈ။ မေႃႈမၢႆသၢမ်ၼၼ်ႉသမ်ႉ ၶၢင်ႈမၼ်းၵေႃႈဢမ်ႇပွင်ႇ ၵူၼ်ႈမၼ်းၵေႃႈဢမ်ႇလူင်ႉ မီးႁူးသေ ဢမ်ႇမီးႁူးသေတီႈ ဢမ်ႇမီးႁွႆးၸၵ်းသေဢၼ်။ ၽွင်းမိူဝ်ႈၵူၼ်မႃးၼၼ်ႉ ၸဝ်ႈမၼ်းသမ်ႉဢဝ်ၵႂႃႇ တုင်းၼမ်ႉၵူၼ်ဝႃႈၼႆၵေႃႈ သမ်ႉဢဝ်ပၢၵ်ႇမၼ်းငူပ်ႉလူင်းလိၼ်ယဝ်ႉလႄႈ ဢဝ်ၵူၼ်ႈမၼ်းဝၢႆႇၶိုၼ်ႈၽႃႉ တုင်းၼမ်ႉၵူၼ်ဢဝ်။ ၼႆၵေႃႈ မိူၼ်ၸိူင်ႉၼင်ႇၼႆၵေႃႈလႃႈ ယဝ်ႉ လုၵ်ႈၶၵ်ႉယႁၢၼ်းၶဝ်ဢေႃႈ။ ၼင်ႇဢၼ်ၶဝ် ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈ သင်ႇသွၼ်သုင်းမႃး ႁေႃးလၢတ်ႈၼႄပၼ်ဢဝ်လႄႈ ၶေႃႈလီထမ်းယၢတ်ႇၼႆႉ ၵေႃႉဢၼ်ပႃးတင်း ၼမ်ႉၸႂ်လီ ၸေႇတၼႃႇ သတ်ႉထႃႇ ယုမ်ႇယမ် သၼ်ႇတၸႂ် ၶႂ်ႈႁူႉၶႂ်ႈႁၼ် ၶႂ်ႈႁူႉၶႂ်ႈမေႃ ၶႂ်ႈလူႉလႅင်း ၸွမ်းထမ်းတြႃးသေလႄႈ ထွမ်ႇဢဝ်တႄႉယဝ်ႉ။ ဢမ်ႇငဝ်လပ်း ဢမ်ႇငဝ်ၼွၼ်း ဢမ်ႇဝၢႆႇသၢႆႉ ဢမ်ႇတူၺ်းၶႂႃ ၸွမ်းၼင်ႇၶေႃႈထမ်းတြႃး ႁေႃးမႃး သၢႆထမ်းတြႃး ၽြႃးပဵၼ်ၸဝ်ႈ ႁေႃးမႃးၼၼ်ႉၼႆ ၸႂ်မၼ်းၽၢတ်ႇ ပၵ်းသႂ်ႇတီႈလႂ်လႃႇၼႆ ပၵ်းသႂ်ႇဢၼ်ယိၼ်းၼၼ်ႉၼႃႇ။ ယိၼ်းၼႆႉ မီးတီႈၽြႃးပဵၼ်ၸဝ်ႈ ဢမ်ႇၸႂ်ႈ၊ မီးတီႈႁူမၼ်း၊ မီးတီႈႁူၵေႃႉထွမ်ႇၼၼ်ႉယဝ်ႉ။ ၵေႃႈလႆႈလႄႈ ဢဝ်ၸႂ်မၼ်းၼၼ်ႉ ပၵ်းတမ်းသပ်းသႂ်ႇဝႆႉ တီႈလၢႆႁူသေလႄႈ ႁူႉတီႈဢၼ်ယိၼ်း ဢဝ်ၸႂ်ၼၼ်ႉ ၼိမ်ဢဝ်တီႈဢၼ်ယိၼ်း ႁႂ်ႈလႆႈ ၸႂ်သိုဝ်ႈသႂ်ၸွမ်းတြႃး ႁႂ်ႈလႆႈၸႂ်မၼ်ႈၼိမ်ၸွမ်းတြႃး ႁႂ်ႈမီးသတိသပ်းၸွမ်းလႆႈတြႃးၼၼ်ႉၼႆ မေႃထွမ်ႇဢဝ်ယဝ်ႉ။ ဢၼ်ၼႆႉလႄႈ မၼ်းမိူၼ်ၸိူင်ႉၼင်ႇ မေႃႈမၢႆၼိုင်ႈၼၼ်ႉ မၼ်းပွင်ႇမၼ်းလူင်း မၼ်းၸၼ်ႉတႅၵ်ႇၵၼ်ဝႃႈၼၼ် သတ်ႉထႃႇမၼ်းလူႉ။ ၶၼ်ႇထႃႇမၼ်း ၶဝ်ႈႁူဢမ်ႇၵႃး တီႈႁူလႆႈယိၼ်းၼၼ်ႉၼႆ မေႃဢဝ်ၶဝ်ႈၸႂ်လႆႈမႃးပၢႆႈယဝ်ႉၼႆ။ ၶႃႈၵွင် ပေႃးဝႃႈ မေႃတုၵ်းထွမ်ႇဢဝ်ၸိူင်ႉၼႆၵေႃႈၼႆၸိုင် မိူၼ်ၸိူင်ႉၼင်ႇ ႁဝ်းဢဝ် မေႃႈလီ ဢမ်ႇၸတ်းဢမ်ႇတႅၵ်ႇ ဢမ်ႇမီးႁူးမီးႁွႆးသေလႄႈ တုင်းဢဝ်ၼမ်ႉၽူၼ်ၼၼ်ႉယဝ်ႉ ၼႆဝႃႈ ၽြႃးပဵၼ်ၸဝ်ႈဝႃႈ။ ဢၼ်ၼိုင်ႈသမ်ႉ မႃးထႅင်ႈသမ်ႉ ၼမ်ႇပၢတ်ႈသွင်ၼႆႉၼႆႉ ဢမ်ႇၸတ်းဢမ်ႇတႅၵ်ႇ ဢမ်ႇပွင်ႇ ဢမ်ႇလူင်ႉသင်လႄႈ မေႃႈလီ လုၵ်ႈၼၼ်ႉၼၼ်ႉ ၸဝ်ႈမၼ်းဢဝ်ဝႃႈ တုင်းၼမ်ႉၽူၼ်ၼႆႉၼႆႉ ဢဝ်ၶၢင်ႈမၼ်းတမ်းႁေ တုင်းဢဝ်ၼၼ်ႉ တုင်းထွမ်ႇငိၼ်းၵျႃႉတြႃး ၽြႃးပဵၼ်ၸဝ်ႈႁေႃးမႃး ၸွမ်းၼင်ႇ သြႃႇၸဝ်ႈၶဝ် သိုပ်ႇဢဝ်ႁေႃးလၢတ်ႈ ပိုၼ်ၽႄႈပၼ်လႄႈ ၵေႃႈတြႃးတေႃႇ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈၼၼ်ႉ မိူဝ်ႈဝၼ်းၽြႃးပဵၼ်ၸဝ်ႈထွမ်ႇ ႁေႃးသင်ႇဢွၼ်ၵွၼ်ႇၼႆႉၼၼ်ႉၼႆႉ သင်လႆႈထွမ်ႇတမ်းတီႈၽြႃးပဵၼ်ၸဝ်ႈလႄႈ သင်လႆႈထွမ်ႇတီႈတပႄးၽြႃးပဵၼ်ၸဝ်ႈၼၼ်ႉလႄႈ သင်လႆႈ မီးၸႂ်သတ်ႉထႃႇယုမ်ႇယမ် တၢင်းၶတ်းၸႂ်ဝီႇရိယႁၢင်ႈ ဢူၼ်ႈဢိၼ်ႇ ၵွပ်ႈဝႃႈဝီႇရိယမၼ်းဢဝ်လႆႈလႄႈ ၸႂ်မၼ်းၼၼ်ႉၼႆႉ မၼ်းၶဝ်ႈလႆႈသဵင် တွင်းပဵၼ်ၵမ်း တွင်းပဵၼ်ၵမ်း ႁူႉပဵၼ်ၵမ်း ႁူႉပဵၼ်ၵမ်း သၢႆတြႃးၼၼ်ႉ မၼ်းၸပ်းတီႈတြႃးၼႆဝႃႈ ၵွပ်ႈဝႃႈၸႂ်ၼႆႉ ၸပ်းတီႈတြႃးၼႆ မၼ်းၵႂႃႇၸပ်းတီႈလႂ်လႃႇ ၵႂႃႇၸပ်းတီႈဢႃႇယုင်ႇ ဢၼ်မၼ်းမုင်ႈမွင်း တိတ်းၸပ်းဝႆႉတီႈၼႂ်းၸႂ် ဢၼ်လႆႈႁၼ်လႆႈယိၼ်းမႃး တင်ႈတႄႇၼႆႉၵႂႃႇ တီႈၼိူဝ်ဢႃႇယုင်ႇၼၼ်ႉ ၸႂ်ၵႂႃႇၸပ်းၵႂႃႇၶွႆႈယူႇၼၼ်ႉၼႆႉ ၸႂ်မၼ်းၶၢတ်ႇၵႂႃႇပဵၼ်ၵမ်း ပေႃးၵုၵ်းၸႂ်ၵဝ်ၼင်ႈထွမ်ႇတြႃးၼႆၼႆႉ ၸႂ်လႆႈႁၼ်မႃးၶိုၼ်း ဢဝ်ဝႆႉတီႈႁူ လႆႈပဵၼ်ၵမ်း လႆႈပဵၼ်ၵမ်းၼၼ်ႉၼႆႉ ၼႆႉမၼ်းၸၢင်ႈတေမေႃလႆႈၵႃႈၼႆႉ ၼႆႉၵေႃႈ ဝၼ်းၼႆႉ ယဝ်ႉ ယႃႇႁၢၼ်းၶဝ်ဢေႃႈ ၵူၼ်းထွမ်ႇတြႃးၼႆႉ ပေႃးဢဝ်ၶၢင်ႈတမ်းဢဝ်ၼႆၵေႃႈ ႁဝ်းဝႃႈ သတိလႆႈပဵၼ်ၵမ်း လႆႈပဵၼ်ၵမ်း၊ ဝီႇရိယလုတ်ႈပဵၼ်ၵမ်း လႆႈပဵၼ်ၵမ်း ပေႃးၼႆလႄႈ တြႃးသုတ်းသဵင်ႈၵႂႃႇၵေႃႈ တွင်းပဵၼ်ၵမ်း တွင်းပဵၼ်ၵမ်း ႁူႉပဵၼ်ၵမ်း မၢင်ၵမ်းၵေႃႈႁူႉ မၢင်ၵမ်းၵေႃႈဢမ်ႇႁူႉ ႁူႉမဵဝ်းမၼ်းၵပ်းတၢၼ်းၵၼ်လႆႈ မၼ်းပဵၼ်ၸိူင်ႉၼၼ်ယဝ်ႉၼႆဝႃႈ။ ထႅင်ႈမဵဝ်းမၼ်းပဵၼ်ၼႆလႃႇၼႆ မိူၼ်ၸိူင်ႉၵူၼ်းၸဝ်ႈမေႃႈ ဢဝ်မေႃႈမၼ်းၵႂႃႇတုင်းၼမ်ႉၵူၼ်ႈၵေႃႈ ဢဝ်ပၢၵ်ႇမၼ်းမူၵ်ႉ ၵူၼ်ႈမၼ်းဝၢႆႇၶိုၼ်ႈၽႃႉၼႆဝႃႈ မၼ်းတိုၼ်းၶဝ်ႈလႆႈလႄႈ ၵမ်ႈၽွင်ႈပိူၼ်ႈထွမ်ႇမႃး ႁဝ်းထွမ်ႇၼႆႉၼႆ သတ်ႉထႃႇလွင်ႈယုမ်ႇယမ်မီး သၼ်ႇထႃႇၸႂ်ၶႂ်ႈလီၶႂ်ႈမျၢတ်ႈၸွမ်းတြႃးမီး ဝီႇရိယႁိုဝ်ၵဝ် တွင်းတြႃးႁိုဝ်ၵဝ် ႁူႉတြႃးၼေႃႈ ဝီႇရိယ သီႇတတိၵဝီႇရိယ ၼမ်ႉၸႂ်ဝီႇရိယ တၢင်းၶတ်းၸႂ်ၵေႃႈမီး ၵႃႇယိၵဝီႇရိယၼႆႉ လွင်ႈတၢင်းဢဝ်ဢိၼ်ႇတြေႇတူဝ်လႄႈ ထွမ်ႇတြႃးၵေႃႈမီးၼႆႉ ပေႃးမႃးတူၺ်းဢၼ်ၼႆႉ ပေႃးၼႆၸိုင် တၵႃႇၶဝ် တၵႃႇမႃး ၽွင်းသူၽွင်းၶဝ် ထွမ်ႇတြႃးယၢမ်းလဵဝ်ၼႆႉၼႆႉ မၼ်းလွတ်ႈယဝ်ႉဢႃႈ မဵဝ်းၼႆႉ ၵေႃႉလႂ်ၵေႃႈ ဢဝ်တင်းဢိၼ်ႇတြေႇတူဝ် ဢိၼ်ႇတြေႇၸႂ် ထွမ်ႇတြႃး လႆႈၼမ်ၵေႃႈ ယဵင်ႈၶႅၼ်း ဢထိလၢတ်ႈၼႆႉ တွင်းသင် လႆႈႁူႉလႆႈမေႃလႆႈၶေႃႈမႆႈၵေႃႈ ၵႂၢမ်းတြႃးၽြႃးပဵၼ်ၸဝ်ႈၼႆႉ လႅဝ်ၼႆႉ ပဵၼ်ၸႂ်ၵတွၼ်းလွၼ်ႉလွၼ်ႉ။ ယၢမ်းၼၼ်ႉ ၸိူဝ်းထွမ်ႇတြႃးၼႆႉ ၸႂ်ၵတွၼ်းၶဝ်ၼႃႇၼႆႉ ပွႆႇၵုမ်ႁိုဝ်ၵေႃႈမီးဢႃႈ။ ၶၢင်ႈၽွင်ႈဝႃႈ ပဵၼ်မုၼ်ၸဝ်ႈၶဝ် ပဵၼ်မုၼ်ၸဝ်ႈ ၸႂ်ၵတွၼ်းၼႃႇ ပွႆႇၵုမ်ႁိုဝ်ၵေႃႈမီး ၼိုင်ႈ ထိုင် ဝႆႈသင်ႇၵၢၼ်းလူင် ၶၢင်ႈၽွင်ႈႁၢင်ႈ ဝူၼ်ႉၵဝ်ႈဝူၼ်ႉၶႃႈၵေႃႈမီး ၶၢင်ႈၽွင်ႈၼိုင်ႈသင်ၵေႃႈမီးဢႃႈ ၼႃႇ မိူၼ်ၼၼ်။ ၵေႃႈလႆႈပုင်ႇမၼ်း ၸီႉယဝ်ႉၼႃႇ လၢႆးၶဝ်ၼႆႉ လၢႆးယူႇၶဝ်သမ်ႉ ထွမ်ႇတြႃးၽြႃးၸဝ်ႈၵေႃႈ ၶၢင်ႈၽွင်ႈၼင်ႈၶုၵ်းၶဝ်ႇလီလီထွမ်ႇ ၶၢင်ႈၽွင်ႈၼင်ႈၶႆႇၵူႇလီထွမ်ႇ ၶၢင်ႈၽွင်ႈဢၼ်ၼွၼ်းဢုပ်ႇၵူဝ်ႇလီထွမ်ႇ ၼႃႇ ၸဝ်ႈၶဝ်ဝႃႈ ၶၢင်ႈၽွင်ႈၼင်ႈၵွင်ႈယွင်ႈလီထွမ်ႇ ၶၢင်ႈၽွင်ႈသုၵ်းလီထွမ်ႇ ၶၢင်ႈၽွင်ႈမိုဝ်းထုၺ်လိၼ် ၶိတ်ႇလိၼ်လီထွမ်ႇ ဢဝ်မဵဝ်း ႁဵတ်းႁႂ်ႈၶဝ်ထွမ်ႇ ႁဵတ်းၼၼ်ၼႆ ၶဝ်ၼပ်ႉထိုဝ်ၽြႃးပဵၼ်ၸဝ်ႈ ပုင်ႇၽြႃးပဵၼ်ၸဝ်ႈတႄႉၸႂ်ႈ။ ဢေႃႈ ၵေႃးတမၼေႃႈၼႆႉ မၼ်းပဵၼ်ၶိူဝ်းသႃႇၵီႇဝႃႇ မၼ်းပဵၼ်တိတရၽုမႃႇရမင်ႇသႃႇႁေမႃး မၼ်းပဵၼ်ၶိူဝ်းယႂ်ႇၶိူဝ်းၼႅၼ်ႈ တီႈႁဝ်းလႆႈပႆထွမ်ႇဢဝ် ၶေႃႈၵႂၢမ်းမၼ်း လႆႈထွမ်ႇယိၼ်းၶေႃႈၵႂၢမ်းမၼ်းတူၺ်း ၼႆၶဝ်လႄႈ ၶဝ်ၶႃႈ ပေႃးၶႃႈလႆႈၵႄႈထွမ်ႇ ၶေႃႈသင်ႇၵႂၢမ်းသွၼ်ၸိူဝ်းၼၼ်ႉၼႆႉ ႁဵတ်းၼႆ ပေႃးတြႃးသုတ်းၵႂႃႇယဝ်ႉၼႆ ၸဝ်ႈဢၼၼ်ႇတႃႇယဵမ်ႈလႆႈဝႃႈ မႃးႁဵတ်းၸမ်ၽြႃးပဵၼ်ၸဝ်ႈ မႃးဝႆႈလဝ်ႈဝႃႈ ၽြႃးပဵၼ်ၸဝ်ႈ ယႃႇပေၶၢမ်ႇယၢပ်ႇယွၼ်ႉ တၵ်ႉၵတွၼ်းၶဝ်ၼႆႉသေၵမ်းလီၶႃႈ။ ၽြႃးပဵၼ်ၸဝ်ႈ ႁေႃးပၼ်ယႂ်ႇယႂ်ႇၼမ်ၼမ် ၶေႃႈလီသဵင်မၢၼ်ႇ ၶေႃႈလီတီႈထမ်းယၢတ်ႇ ႁေႃးလၢတ်ႈပၼ်ၶဝ်တၢၼ်ႇလႂ်ၵေႃႈ မဵဝ်းၶဝ်တေႁဵတ်းၸွမ်း ၵျၢင်ႉၸွမ်း ၵမ်ၸွမ်း ဢဝ်ၸွမ်း ၸႂ်ႈလီၶႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ဢၼၼ်ႇတႃႇဢေႃႈ ယႃႇပေဝႃႈၼၼ် မၼ်းပဵၼ်သင်လီၶႃႈ ၵွပ်ႈပိူဝ်ႈၶႃႈႁဵတ်းၽြႃးပဵၼ်ၸဝ်ႈ ၶိုၼ်းလၢႆလၢႆ မၼ်းမီးၵႂၢမ်းလီ ယႃႇဝႃႈၼၼ် ၼွင်ႉၸဝ်ႈဢၼၼ်ႇတႃႇဢေႃႈ ၼႆဝႃႈ။ ၼင်ႇၼၼ်ၵေႃႈ ၽြႃးပဵၼ်ၸဝ်ႈ ႁေႃးပၼ် ၶေႃႈလီထမ်းယၢတ်ႇၼႆ ၶဝ်တမ်းယိၼ်းၶဝ်ႈႁူၶဝ်ၼၼ်ႉ ၵုသူဝ်ႇၼမ်ႉတွၼ်းၽွၼ်းလီဢၼ်ၼႆႉဝႃႈ ပေႃးထိုင်မိူဝ်ႈပၢၼ်ၽြႃးပဵၼ်ၸဝ်ႈ ရိၵ်ႈမိတ်ႈယႃႉ ၽူဝ်ႇၵႂၢင်ႈၵႂၢင်ႈမႃး ၶဝ်တေလႆႈပဵၼ် သမၼၽိၵ်ႉၶု ပရိၵ်ႉၶရႃႇပႅတ်ႇပႃး တေပဵၼ်ရႁၢၼ်းမႃးသေလႄႈ တေၵျၢင်ႉလီၵမ်ၺၢတ်ႈ တေလွတ်ႈၵၢတ်ႈဢပႄႇသီႇပႃး တေလႆႈထူပ်းၺႃးမၵ်ႉၺၢၼ်ႇၽူဝ်ႇၺၢၼ်ႇ တေပဵၼ်တီႈၵမ်ႉၵႅမ်ထႅမ်ၸွႆႈဢဝ် ပဵၼ်တႃႇတေလႆႈၼိပ်ႉပၢၼ်ႇဢိူဝ်ႈ။ ၸဝ်ႈၼၼ်ႉတႃႇ ႁတ်းသိုပ်ႇပႅတ်ႈယဝ်ႉ။ ႁဵတ်းၼႆယဝ်ႉ ပေႃးမႃးတူၺ်းတီႈၼႆႈၵေႃႈလႆႈ ၽူႈၵုမ်ႇယုမ်ႇယမ်ၽြႃးပဵၼ်ၸဝ်ႈ ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈ ယုမ်ႇယမ်ဝႃႈ မၼ်းၸဝ်ႈပဵၼ်ၶုၼ် ၶိူဝ်းၶုၼ်မႃးၼႆလႄႈ ထွမ်ႇဢဝ်ဝႆႉလႃႈ ၽြႃးပဵၼ်ၸဝ်ႈႁေႃးမႃးလႄႈ ၶေႃႈလီတႄႉၼႆႉၼၼ်ႉ ႁေႃးလၢတ်ႈပၼ်ၶွင်ဝႆႉၵေႃႈ မၼ်းယၢပ်ႇလိူဝ်သေ ဢၼ်ၸႂ် ၶေႃႈထမ်းတြႃး ပၢၵ်ႇၶေႃႈႁဵင်ၶေႃႈၼၼ်ႉယဝ်ႉ။ မေႃလၢတ်ႈမေႃႁူႉတၢၼ်ႇလႂ်ၵေႃႈ ယုမ်ႇယမ် ႁေႃးသင်ႇသွၼ်တြႃး ၽြႃးပဵၼ်ၸဝ်ႈ သၼ်ႇတႃႇၸႂ်ၶႂ်ႈလီၶႂ်ႈၺၢၼ်ႇၼၼ်ႉ မၼ်းမီးမႃးလႄႈ လွင်ႈဝႃႈ လွင်ႈတႃႇၼ ၵုသူဝ်ႇ ဢၼ်ပဵၼ်ၼႃႇ တေပဵၼ်ၶတ်းၸႂ် သႂ်ႇၶေႃး လူႇလူႇတၢၼ်းတၢၼ်းၼၼ်ႉ ပဵၼ်ဝီႇရိယမၼ်းၼႃႇ။ တၢမ်ၼင်ႇ လႆႈလူႇလႆႈတၢၼ်းၼႆႉ ၵႃႇမပထမၼ်းယဝ်ႉၵေႃႈၼႆဝႃႈ ဢၼ်ၼႆႉ တူၵ်းၼမ်ႉလႆ တူၵ်းၾႆးမႆႈ ယၢၼ်သူႁႃႈပိူင် ၶဵၼ်လူင်ႁႃႈမဵဝ်း ဢမ်ႇၸၢင်ႈမႃးယႃႉ ဢမ်ႇၸၢင်ႈမႃးတဵၵ်းတဵင် ယၢၼ်သႂ်ႇသေလႄႈ ဢမ်ႇၸၢင်ႈၶဝ်ႈမႃးဝိပ်ႇၼူတ်ႈပၼ်မၼ်းယဝ်ႉ ဢမ်ႇၸၢင်ႈလႆႈႁူႉသုမ်းယွတ်ႈ ၶဵၼ်လူင်ႁႃႈယၢၼ် ယၢၼ်သူႁႃႈမဵဝ်းၼၼ်ႉယဝ်ႉၼႆ။ ၼႆ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ၼမ်ႉတွၼ်းၽွၼ်းလီ ဢၵျူဝ်းတၵူဝ်းတႃႇၼၼၼ်ႉ ပေႃးမၼ်းယုမ်ႇယမ်ဢဝ်ၼႆၵေႃႈ လွင်ႈဝႃႈ ၼႃႈၵၢၼ်တႃႇၼၼၼ်ႉ မၼ်းႁဵတ်းယၢပ်ႇဢဝ် ပေႃးတြႃးဢမ်ႇၶဝ်ႈၸႂ်ၼႆ သၢင်ႈဢဝ်ၵေႃႈ ပေႃးပဵၼ်ယၢပ်ႇဢဝ် ပဵၼ်ၸိူင်ႉၼၼ်ၼႃႇ။ ၵေႃႈပဵၼ်ၸိူင်ႉၼၼ် သီႇလၵေႃႈ တေႃႇၼၼ်ႉဢဝ် ၽြႃးပဵၼ်ၸဝ်ႈႁေႃးတြႃးၼႆႉ ၶိုဝ်းတတ်းဝႃႈ လႆႈၵတ်းယဵၼ်ၶျၢမ်းသႃႇ ႁႂ်ႈလႆႈလီမျၢတ်ႈၵႂႃႇ ႁႂ်ႈလႆႈလွတ်ႈၽေးလွတ်ႈယၢၼ် လွတ်ႈတၢမ်ႇလွတ်ႈဝူတ်ႈ ၽေးပဵၼ်ၸဝ်ႈၵႂႃႇၼႆလႄႈသင် ၽေးသၢမ်တြႃႇၼၼ်ႉလႄႈသင် ႁႂ်ႈပေႃးလႆႈပူၼ်ႉလႆႈလွတ်ႈၼၼ်ႉ ၽြႃးပဵၼ်ၸဝ်ႈၵေႃႈ ဢေႃးလႃႇသီႇသင်ႇသွၼ်ပၼ်လႄႈ ပေႃးမီးၸႂ်ယုမ်ႇယမ်သေ ဢေႃႈ ၽြႃးပဵၼ်ၸဝ်ႈဝႃႈ လီႁဵတ်းဝႃႈ လွင်ႈၵၢၼ်လုသရိတ်ႈ ၵၢၼ်မိူၵ်ႈၵၢၼ်လိူင်ႈၼႆႉၼႆႉ မၼ်းလီဝႃႈၼႆဝႃႈ။ ပေႃးဝႃႈမၼ်းမီးၸႂ်ယုမ်ႇယမ် ၽြႃးပဵၼ်ၸဝ်ႈ ၸိူင်ႉၼင်ႇၼႆၼႆၵေႃႈ ၵၢၼ်လီၼၼ်ႉ မၼ်းၶႂ်ႈႁဵတ်းဢဝ် ၵၢၼ်လီမီးမျၢတ်ႈသုသရိတ်ႈ တႃႇတေလႆႈလီပဵၼ် ၵတ်းယဵၼ်ၶျၢမ်းသႃႇ ယူႇၸွမ်းသိၼ် ၵိၼ်ၸွမ်းထမ်း ဢၼ်ဝႃႈၼႆႉ မၼ်းပၼ်လီပဵၼ် ၵတ်းယဵၼ်ၶျၢမ်းသႃႇ ၼႂ်းတူဝ်ၼွၵ်ႈတူဝ်။ ၼႂ်းတူဝ်ၼႆႉ မီးၽေးၽယၢတ်ႈတၢင်းပဵၼ်၊ ၼွၵ်ႈတူဝ်ၼႆႉၵေႃႈ မီးၽေးၵိၼ်ယၢၼ်ႇသႃႇ။ ၸိူဝ်းၼႆႉ မၼ်းလႆႈသုၶၶျၢမ်းသႃႇ ပဵၼ်ၽွၼ်းလီ လႆႈယူႇၸွမ်းသိၼ် ၵိၼ်ၸွမ်းထမ်းယဝ်ႉ ၼႆ ပုတ်ႉထၵုင်ႇၶမ်း ၽြႃးပဵၼ်ၸဝ်ႈ သင်ႇဢွၼ်ၵၼ်ၼႆႉ ႁေႃးလၢတ်ႈၼႄမႃး ၸိူဝ်းၼႆႉၼႆႉ ပေႃးမီးၸႂ်ယုမ်ႇယမ်ၵေႃႈ မၼ်းၶႂ်ႈလီဢႃႈ။ ဢၼ်ၶႂ်ႈလီၶႂ်ႈၺၢၼ်ႇၼၼ်ႉ ပဵၼ်သၼ်ႇတႃႇမၼ်း။ ၼင်ႇႁိုဝ်တေလီတေၺၢၼ်ႇ မၼ်းၶတ်းၸႂ်ၶိူင်ႈဝေႇၼၼ်ႉ ပဵၼ်ဝီႇရိယမၼ်းၼႃႇ။ ၼင်ႇႁိုဝ်ပေႃးတေပဵၼ်ပၢင်ဢၢပ်ႈယၢၼ်လႆႈ ယဝ်ႉလႄႈ ႁူပ်ႉတေႃႇမႅၼ်ႈၺႃးလႄႈ လွင်ႈၵၢၼ်လုသရိတ်ႈ လွင်ႈမိူၵ်ႈမဵဝ်းလႂ်ၵေႃႈယဝ်ႉ မၼ်းဝဵၼ်ႉဝေႇလႆႈ ၶတ်းၸႂ်လႆႈ ၶုတ်းၸႂ်လႆႈ ၼႂ်းၸႂ်မၼ်းမႃးၵမ်းလဵဝ်။ ဢေႃႈ ဢၼ်ၼႆႉ ၵဝ်လူဝ်ႇလႆႈၼိူင်ႉဝေႇၼႆ ဝီႇရိယသပ်းၸႂ်မၼ်းမႃး တူဝ်မၼ်းၵေႃႈ ၼင်ႇႁိုဝ်တေၼိူင်ႉဝေႇလွတ်ႈၼၼ်ႉ မၼ်းၶတ်းၸႂ်ၼိူင်ႉဝေႇလႆႈ ၵႃႇယိၵဝီႇရိယမၼ်းၵေႃႈ သႅင်ႇလႅင်းမႃးယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈတၢင်းၶတ်းၸႂ်ၼႆႉ တဵမ်ထူၼ်ႈမႃး ပေႃးၼႆၶိုၼ်း ပေႃးမၼ်းမီးသိၼ်ၵူတ်းသႂ်မႃးယဝ်ႉၼႆၵေႃႈ ၸႂ်မၼ်းၼၼ်ႉ တေပျေႃႇမႃး ၸႂ်မၼ်းၼႆႉ တေသိူဝ်းမႃးယဝ်ႉ မၼ်းၶီယဝ်ႉ မၼ်းမႆႈဢေႃႈ ၵၢၼ်တႃႇၵႂႃႇ လႆႈတုၵ်ႉ လႆႈၶၢမ်ႇ လႆႈယၢပ်ႇယွၼ်ႉမၼ်းၼၼ်ႉၼႆ ၵဝ်မီးယဝ်ႉၼႆ မၼ်းပွင်ႇသႅင်ႇလႅင်းသႂ် ဢၼ်ထိုင်မႃး တီႈၼႂ်းတူဝ်ၼႂ်းၸႂ်မၼ်းမႃးၶိုၼ်းၼႆၵေႃႈ မၼ်းပျေႃႇ မၼ်းသုမ်း မၼ်းမူၼ်ႈ မၼ်းသိူဝ်းမႃးၼႆ။ ၵဝ်သိုဝ်ႉၼႆၼႃႇ ၵဝ်လႆႈမီးသိၼ်မီးထမ်း။ ပေႃးဝႃႈမၼ်းပွင်ႇသႅင်ႇလႅင်းသႂ် ၸိူင်ႉၼင်ႇၼႆၵေႃႈ ၼႂ်းၸႂ်မၼ်းၼၼ်ႉ ၵုသူဝ်ႇသီႇလ တၶေႃးသီႇလၼၼ်ႉ ၸွမ်းႁူမ်ႇၸွမ်းၵုမ်ႇမၼ်း တီႈတူဝ်တီႈၸႂ်ၼႆၵေႃႈ မၼ်းဢဝ်မူတ်းသႂ် မၼ်းပျေႃႇၸွမ်းသီႇလမၼ်းမႃးလႆႈ။ ဝၢင်းပဵၼ်ဢၼ်ၼႆႉၼႆႉ ၼမ်ႉတွၼ်းၽွၼ်းလီ ၸၢတ်ႈၼႆႉၵူၺ်းၼႃႇ တၼ်ႇတြႃႇၽဝၸၢတ်ႈ လိုၼ်းမိုဝ်းၼႃႇၼႆၵေႃႈ ယမ်သေယဝ်ႉလႄႈ ဢေႃႈ ၽြႃးရႁၼ်းတႃႇၶဝ်ၸဝ်ႈၼႆႉ ပိူၼ်ႈပူၼ်ႉဢဝ် လွင်ႈတၢင်းတုၵ်ႉၶ ၵိူတ်ႇထဝ်ႈပဵၼ်တၢႆ သၢႆသင်ႇၶႃႇရ မုၼ်တုၵ်ႉၶ တင်းသဵင်ႈၼၼ်ႉ ပိူၼ်ႈပူတ်းပူင်ဝၢင်းၶျႃးလႆႈဝႆႉသဵင်ႈယဝ်ႉယဝ်ႉ။ ဢမ်ႇမီးထႅင်ႈဢဝ်တႃႇတေထဝ်ႈ ဢမ်ႇမီးထႅင်ႈဢဝ်တႃႇတေတၢႆ ၶိူဝ်းသၢႆသင်ႇၶႃႇရ ၵဵင်ႈယုတ်းမူတ်းယၢၼ်သေယဝ်ႉလႄႈ ၶိူဝ်းသၢႆသင်ႇၶႃႇရ တၢင်းယုတ်းမူတ်းၵဵင်ႈ ဝဵင်းတဵင်ႈၼိပ်ႉပၢၼ်ႇၼၼ်ႉ မွၵ်ႉၶျ ဢေႇၵၼ်ႇတ တိုၼ်းတေလႆႈႁွတ်ႈဢဝ်။ ဢၼ်ဝႃႈၼၼ်ႉ မီးၸႂ်ယုမ်ႇယမ်ၸိူင်ႉၼင်ႇၼႆ ၼၼ်ႉပဵၼ်သတ်ႉထႃႇယဝ်ႉ။ သမ်ႉၶႂ်ႈလီၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈပူၼ်ႉမူတ်းတုၵ်ႉၶသင်ႇၶႃႇရ တူဝ်ၸႂ် ၶႂ်ႈလႆႈတြႃးလီမျၢတ်ႈ ၸႂ်သၼ်ႇတၼႆႉ ၼႆဝႃႈ မီးမႃးသေယဝ်ႉလႄႈ ၼင်ႇႁိုဝ်ပေႃးတေလႆႈလီလႆႈပဵၼ် ၼင်ႇႁိုဝ်ပေႃးတေလႆႈလီ လႆႈၵတ်းလႆႈယဵၼ်။ ၽြႃးရႁၼ်းတႃႇၶဝ်ၸဝ်ႈ ပဵၼ်ၽြႃးၼႆႉၼႆ ၶဝ်ၸဝ်ႈ ႁိုဝ်လႆႈပဵၼ်မႃးၼႆ ၽြႃးရႁၼ်းတႃႇၶဝ်ၸဝ်ႈ ၶိုၼ်းႁေႃးလၢတ်ႈၼႄပၼ် ၽြႃးပဵၼ်ၸဝ်ႈၼႆႉ ၵွပ်ႈသင်မၼ်းၸဝ်ႈပဵၼ်ၽြႃးၼႆ တၵႃႇႁဝ်းၶဝ် ၵွပ်ႈၸဝ်ႈၵျၢင်ႉတြႃး ၸင်ႇပဵၼ်ၽြႃးမႃးယဝ်ႉ။ ၵွပ်ႈသင်ၵေႃႈ ၵွပ်ႈၸဝ်ႈၵျၢင်ႉတြႃး ၸင်ႇပဵၼ်ၽြႃးမႃးယဝ်ႉ။ ဝႃႈတူၺ်းလူး။ ၵွပ်ႈၸဝ်ႈၵျၢင်ႉတြႃး ၸင်ႇပဵၼ်ၽြႃးမႃးယဝ်ႉ။ ၵွပ်ႈၸဝ်ႈၵျၢင်ႉၵမ်တြႃး ၸင်ႇပဵၼ်ၽြႃးမႃးယဝ်ႉ။ ၵွပ်ႈၸဝ်ႈၵျၢင်ႉၵမ်တြႃး ၸင်ႇပဵၼ်ၽြႃးမႃးယဝ်ႉ။ ၽြႃးပဵၼ်ၸဝ်ႈ ၵျၢင်ႉၵမ်သင်သေလႄႈ လိပ်းလိပ်းလႅင်လႅင် ႁဵတ်းၼၼ် ၵိူတ်ႇဢွၵ်ႇမႃးပဵၼ်ၽြႃး ဢၼ်ဝႃႈမၼ်းမီးထုင်းမၼ်းဝႃႈ။ ၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးမႃးၼႆႉ ၸွင်ႇၸဝ်ႈလႆႈၵျၢင်ႉ လႆႈၵျၢင်ႉ။ မိူဝ်ႈၵျၢင်ႉတီႈတီႈဝႃႈဝႃႈ ၶႃတူဝ်ၶႃၸႂ် တုၵ်ႉၵရသရိယႃႇ 6 ပီၶဵင်ႈၶဵင်ႈၼၼ်ႉ ၸွင်ႇပႆႇပဵၼ်ၽြႃး ပႆႇပဵၼ် ၼႆႉ ၽိူဝ်ႇထိုင်မိူဝ်ႈ ၸဝ်ႈလႆႈၵျၢင်ႉၵမ်ၸွမ်း သဵၼ်ႈတၢင်း မၸ်ႉၸျိမပတ သဵၼ်ႈတၢင်းၶိုင်ႈၵၢင် ဢၼ်ဝႃႈၼၼ်ႉ ဢမ်ႇၶႃတူဝ် ဢမ်ႇၶႃၸႂ် ယူႇၸွမ်း တပႃႇယတြႃး ယူႇၸွမ်းၼႃႈ ဢိၼ်ႇတြေႇတြႃး ယဝ်ႉလႄႈ ၶတ်းၸႂ်ၵျူဝ်းၸႃး တပႃႇယ ၼႆၵေႃႈ ၽေႃးၸၼတပႃႇယ ပေႃးထိုင်ၶိင်ႇသုမ်းၵေႃႈ ၸဝ်ႈႁပ်ႉသုမ်းယူႇ ႁဵတ်းၼႆ ပေႃးထိုင်ၶိင်ႇၼွၼ်းၵေႃႈ ၸဝ်ႈၼွၼ်းယူႇ။ သဵၼ်ႈတၢင်းဢၼ်လႂ်လႃႇၼႆ ဢဝ်သွမ်းသဵၼ်ႈတၢင်း ႁႂ်ႈသတိပေႃးသႅင်ႇလႅင်းမႃးၼႆ။ သတိၼႆႉ ပေႃးမႃးဢဝ် တူဝ်တြႃးမၼ်း ပေႃးမႃးဢဝ်ၶေႃႈသပ်းလႅင်းမၼ်းဝႃႈ ဢပ်ႉပမႃႇတၼႆ။ ဢၼ်ၼၼ်ႉ ပမႃႇတၼႆႉ လိုမ်း၊ ဢၼ်လိုမ်းၵႂႃႇ မၼ်းလိုမ်းလႆႈပဵၼ်သင်လႃႇ၊ မၼ်းႁူႉယူႇၼႆလႃႇ။ ပဵၼ်တီႈတူဝ်ၵေႃႈ ႁူႉတီႈတူဝ်၊ ပဵၼ်တီႈၸႂ်ၵေႃႈ ႁူႉတီႈၸႂ်၊ ပဵၼ်တီႈဝေႇတၼႃႇ ပေႃႇပဵၼ်မႃးၼႆၵေႃႈ ႁူႉတီႈဝေႇတၼႃႇ။ သၽေႃးပေႃႇပဵၼ်မႃး တီႈၼိူဝ်တႃ ႁူလင် လိၼ်ႉ မိုဝ်း ၸႂ်ၼႆၵေႃႈ ႁူႉသတိ။ သၽေႃးပေႃႇပဵၼ်မႃးၼႆ ၼၼ်ႉပဵၼ်ဢပ်ႉပမႃႇတ။ တၢင်းၼင်ႇလွင်ႈၵျၢင်ႉတၢင်းၵမ်သတိ တြႃးၼႆႉ ၼႂ်းၵႃႈသမ်ႇမႃႇသတိဢၼ်ၼႆႉ ပေႃးမႃးဢဝ်တူဝ်တြႃးမၼ်းမႃးလႆႈမၵ်ႉၵ မၼ်းမႃးလႆႈသတိပထၢၼ်ႇတြႃးသီႇပႃး ၶိုၼ်းဝႆႉၵေႃႈ ၵွပ်ႈဝႃႈသတိပထၢၼ်ႇတြႃးၼႆႉ တၢင်းၼင်ႇၼႂ်းတေႇသၼႃႇ ပုတ်ႉထဝုင်ႇၶမ်း ၽြႃးပဵၼ်ၸဝ်ႈ ႁေႃးဝႆႉၼႂ်းမႁႃႇသတိပထၢၼ်ႇၼၼ်ႉ ၵသၼ်ႇတေႃးဝႃႈ ၵသႃႇမိတိ ပၸႃႇၼႃႇတိ ၼႆလူး။ ပေႃးဢဝ်တၢင်းတႆးၵေႃႈ ပေႃးယၢင်ႈၵေႃႈယၢင်ႈယဝ်ႉ သတိၶဝ်ႈတွင်းသွမ်း လူၺ်ႈၼႆဢႃႈ။ တၢင်းတႆးႁဝ်းမၼ်းငၢႆႈလီၼႃႇ။ ပေႃးဢဝ်တီႈဢၼ်ယၢင်ႈၵေႃႈ ပေႃးယၢင်ႈၵေႃႈယၢင်ႈယဝ်ႉ သတိၶဝ်ႈတွင်းသွမ်း ၼႆႉပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇယဝ်ႉ။ ပေႃးဝေႇတၼႃႇပေႃႇပဵၼ်မႃးၼႆၵေႃႈ ပေႃးၸဵပ်းၵေႃႈၸဵပ်းယဝ်ႉ သတိၶဝ်ႈတွင်းသွမ်း။ ပေႃးတွင်းၸႂ်ပဵၼ်မႃးၼႆၵေႃႈ ပေႃးၸႂ်ၽူင်ႉၸႂ်ပိဝ် ၸႂ်ဝူၼ်ႉ ၸႂ်ၵေႇၸႂ်လၢဝ်းမႃးၼႆၵေႃႈ ပေႃးဝူၼ်ႉၵေႃႈဝူၼ်ႉယဝ်ႉ သတိၶဝ်ႈတွင်းသွမ်း။ ပေႃးဢဝ်တီႈဢၼ်ထမ်ႇမႃႇၼုပႃႇရၼ သတိပထၢၼ်ႇဢယႃႉဝႃႈၵေႃႈ ပေႃးတႃႁၼ်ၵေႃႈ ပေႃးႁၼ်ၵေႃႈႁၼ်ယဝ်ႉ သတိၶဝ်ႈတွင်းသွမ်းၵဝ်ႇ။ ပေႃးယိၼ်းၵေႃႈယိၼ်းယဝ်ႉ သတိၶဝ်ႈတွင်းသွမ်း။ ႁဵတ်းၼႆဝႃႈ တၢင်းၼႆႉ ၵူႈလင်ၵေႃႈ ၸိူင်ႉၼၼ် မိူဝ်ႈၵိၼ်မိူဝ်ႈယမ်ႉ ဢရသႃႇပေႃႇမႃး တီႈလိၼ်ႉသႂ်ႇႁဝ်းၵေႃႈ ၸိူင်ႉၼၼ်ၼႃႇ။ ပေႃးဝၢၼ်ၵေႃႈဝၢၼ်ယဝ်ႉ သတိၶဝ်ႈတွင်းသွမ်း။ တီႈတူဝ်ႁဝ်းၼႆႉၵေႃႈ ပေႃးၶူမ်းၵေႃႈၶူမ်းယဝ်ႉ သတိၶဝ်ႈတွင်းသွမ်း၊ ပေႃးၵတ်းၵေႃႈၵတ်းယဝ်ႉ သတိၶဝ်ႈတွင်းသွမ်း၊ ပေႃးမႆႈၵေႃႈမႆႈယဝ်ႉ သတိၶဝ်ႈတွင်းသွမ်း။ တီႈၸႂ်ႁဝ်းၼၼ်ႉ ပေႃးသုမ်းၵေႃႈသုမ်းယဝ်ႉ သတိၶဝ်ႈတွင်းသွမ်း၊ ပေႃးပျေႃႇၵေႃႈပျေႃႇယဝ်ႉ သတိၶဝ်ႈတွင်းသွမ်း၊ ပေႃးၶီၸႂ်ၵေႃႈၶီၸႂ်ယဝ်ႉ သတိၶဝ်ႈတွင်းသွမ်း။ ၼင်ႇဢၼ် သတိပထၢၼ်ႇတြႃးသီႇပႃး၊ သတိပထၢၼ်ႇတြႃးၼႃႇၼႆႉ ပေႃးဢဝ်တၢင်းတႆးဝႃႈ သတိတွင်းမႅၼ်ႈၽီ၊ တၢင်းတႆးႁဝ်းၵေႃႈဝႃႈ သတိပထၢၼ်ႇၼႃႇၼႆႉ ၵႂၢမ်းတႆးႁဝ်းၵေႃႈဝႃႈ သတိတွင်းမႅၼ်ႈၽီဝႃႈ တတိယေဝ ပထၢၼ်ႇၼံ သတိပထၢၼ်ႇၼံ ၼႆလူး။ ၵႂၢမ်းတႆးႁဝ်း ၶိုဝ်းမၼ်းပွင်ႇၸႂ်ငၢႆႈၼႆၼႆႉ ၵွပ်ႈပိူဝ်ႈလႄႈ သတိပထၢၼ်ႇဝႃႈ သတိတွင်းမႅၼ်ႈၽီဝႃႈ ၶိုဝ်းမၼ်းမႅၼ်ႈဢၼ်လီ။ သတိပထၢၼ်ႇၶွင်ၵႂၢမ်းတႆး ပွင်ႇဝႃႈႁိုဝ်ၵေႃႈ သတိတွင်းမႅၼ်ႈၽီ ဝႃႈႁိုဝ်လူး။ သတိတွင်းမႅၼ်ႈၽီ ပဵၼ်ၵၢၼ်သတိပထၢၼ်ႇယဝ်ႉၼေႃႈ။ သတိတွင်းမႅၼ်ႈၽီဝႃႈ တီႈလႂ်လႃႇၼႆ ႁဝ်းဝႃႈ တီႈဢၼ်သၢင်းၵျၢၼ်ႇၼႆၵေႃႈ တီႈဢၼ်ယၢင်ႈၼၼ်ႉ မၼ်းပဵၼ်တီႈတွင်းမၼ်းၵမ်းလဵဝ်။ ယၢင်ႈယဝ်ႉၼႆ ပေႃးႁဝ်းၵႂႃႇတွင်းႁႂ်ႈပၢၼ်ၼႃႇ တွင်းႁႂ်ႈတီႈမိုဝ်းႁဝ်း ၸွင်ႇမႅၼ်ႈတီႈတၵႃႇႁဝ်းၶဝ် မႅၼ်ႈ ပေႃးမႅၼ်ႈ မၼ်းပဵၼ်သတိပထၢၼ်ႇလူး။ ၶိုဝ်းမၼ်းမႅၼ်ႈၼႃႇ တီႈမၼ်းၵေႃႈၼၼ်ႉၼႃႇ။ ပေႃးဝေႇတၼႃႇၸဵပ်းမႃး ဢႅဝ်ၵေႃႈ ၼႆႉမၼ်းၸဵပ်းၼႃႇၼႆ တေလႆႈ ၼၼ်ႇတီႇယႃႇတပႃးပႃးၼႆႉ မၼ်းဢဓိၵတပၼ်ႇ ၼလူင်းတူၺ်းၶိင်ႇ သိဝၶိင်ႇၵူႈ ၵႃႇရိယႃႇ မၼိမၼႃႇ လႆႈၼႃႇၵဵဝ်ႇၵႂႃႇ ၵျူဝ်းၸႃး ထုၵ်ႇယႃႉလီတေႃႇ တီႈတႃႇလိၼ်တရီး။ တၢင်းၼင်ႇ တေႇသၼႃႇ ၵႃႇထႃႇ ၽေႃႈမျၢတ်ႈ ထၢမ်ယၢမ်းမၼ်းၼႆႉ ၵႃႇယဝေႇတၼႃႇ စိတ်ႉတထမ်ႇမႃႇ ဢႃႇယုင်ႇ သတိပထၢၼ်ႇတြႃးၼႆႉ တၢင်းၼင်ႇ ဢႃႇယုင်ႇ သတိပထၢၼ်ႇတြႃး သဵင်ႈလႅင်းပေႃႇပဵၼ်မႃး ပေႃးဝႃႈ ႁဝ်းဢဝ်သတိတြႃး မၢတ်ႈသွမ်းတွင်းသွမ်း မၢတ်ႈပၼ်တွင်းပၼ်မၼ်း ၽႃႇဝၼႃႇတေဝႃႈ ၼႃႈတီႈ တီႈၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းမီးယဝ်ႉ တြႃး တီႈၼႂ်းတူဝ်ၼႂ်းၸႂ် တြႃးၶဝ်ႈတူဝ်ၶဝ်ႈၸႂ်ႁဝ်းယဝ်ႉ ၼႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼႆႉ ၼင်ႇဢၼ်သတိပထၢၼ်ႇ ဢႃႇယုင်ႇတြႃး ထၢင်ႇသျႃးပေႃႇပဵၼ်မႃး ဢၼ်သဵင်ႈလႅင်းႁႅင်းယႂ်ႇလိူဝ်ပိူၼ်ႈၼၼ်ႉ တေလႆႈဢဝ်သႂ်ႇၸႂ်သႂ်ႇၶေႃး ၸပ်းၸႂ်ၸပ်းၶေႃးသေယဝ်ႉလႄႈ ဢႃႇယုင်ႇပၵ်းတမ်းၸပ်းသႂ်ႇသေယဝ်ႉ တေလႆႈၶတ်းၸႂ်ၵျၢင်ႉၵမ်မႃးတွင်းဢဝ်သွမ်းယဝ်ႉ။ ၼင်ႇဢၼ်မၼ်းထၢင်ႇသျႃးပေႃႇပဵၼ်မႃးဝႆႉ တေလႆႈဢဝ်ဢၼ်မၼ်းထၢင်ႇသျႃးပေႃႇပဵၼ်မႃး ဢၼ်မၼ်းပေႃႇပဵၼ်မႃး ပေႃႇလႆႈပေႃႇၼမ် ပဵၼ်လႆႈပဵၼ်ၼမ် ဢမ်ႇၵူဝ်တီႈ ၵႃႈပေႃႇၵႃႈပဵၼ် ၵႃႈတေလႆႈတွင်ႉၵွၼ်ႇ ၵူႈမဵဝ်းၵူႈၸႂ် ပေႃးယၢင်ႈၵေႃႈယၢင်ႈယဝ်ႉ ၵုမ်ႇၵၼ်သဵင်ႈယဝ်ႉဢႃႈ တိုၵ်ႉသဵင်ႈၼိုင်ႈ ၼိုင်ႈတင်းယုမ်ႇ တွင်းတီႈလဵဝ် ပႃးၵၼ်သဵင်ႈ တႃႁဝ်းႁၼ်သေတႃႉၵေႃႈ ပွင်ႇၽိင်ႈဢိင်ႇတြေႇဝႆႉ ၵိလေႇသႃႇ လေႃးၽ တေႃးသ မၼ်းတၼ်းၶဝ်ႈယဝ်ႉ ႁူႁဝ်းယိၼ်း သဵင်လူတ်ႉသဵင်ၵႃး သဵင်ဢၼ်ပိူၼ်ႈပွႆႇမႃးတင်းသဵင်ႈ ပႁိၵဢႃႇယုင်ႇတၢင်းၼွၵ်ႈၼၼ်ႉ ၶဝ်ႈတုမ်ႉတူဝ်လေႃႇမႃး သဵင်လီသဵင်ၸႃႉတင်းသဵင်ႈၸိူဝ်းၼၼ်ႉ ယိၼ်းၼႆႉယိၼ်း မၼ်းပဵၼ်လေႃးၽ တေႃးသ မေႃးႁ ၵွပ်ႈပိူဝ်ႈသင် မၼ်းၵဵပ်းလႆႈၼႅၼ်ႈ မိူဝ်ႈမၼ်းယၢင်ႈၼၼ်ႉၵမ်းလဵဝ်ယဝ်ႉ ယၢင်ႈယဝ်ႉ ၼၼ်ႉ ၵွပ်ႈပိူဝ်ႈမၼ်းဢဝ်သတိၶဝ်ႈတွင်းသွမ်းလႄႈ မၼ်းယၢင်ႈ ႁဵမ်မႃးတွင်းသႂ်ႇဢၼ်ယၢင်ႈ ၵွပ်ႈပိူဝ်ႈမၼ်းမႃးတွင်းသွမ်းလႆႈ သတိၶိုတ်းသွမ်းလႄႈ ဢၼ်ႁူႉဢၼ်ဝႃႈၼၼ်ႉ မၼ်းတၼ်းပေႃႇ မၼ်းတၼ်းပဵၼ် မေႃးႁယဵၼ်ၵႂႃႇၵႃႈၼၼ်ႉလႄႈ လေႃးၽၵေႃႈ ဢမ်ႇၵိူတ်ႇပဵၼ်လႆႈ တေႃးသၵေႃႈ ဢမ်ႇၵိူတ်ႇပဵၼ်လႆႈ။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈသတိတြႃးမၼ်းၼၼ်ႉ ၶဝ်ႈတွင်းသွမ်းၼႆလႄႈ ၽႃႇဝၼႃႇတြႃးၼၼ်ႉ ပဵၼ်မႃးႁႂ်ႈ ဝိပသ်သၼႃႇၽႃႇဝၼႃႇ ဝိပသ်သၼႃႇ ပေႃႈယႃႈ ပေႃႈယႃႈ သုမတႃႇ ၶေႃးရဝိပသ်သၼႃႇၼႆလူး ဢထိပ်ႉပႄႇ ဝိပသ်သၼႃႇတြႃးၼႆႉ ၼင်ႇၼၼ် မၼ်းပေႃႇမႃး ပေႃႇမႃး သဵင်ႈႁႅင်းႁႅင်းယႂ်ႇၼၼ်ႉ ဢၼ်မႃးတွင်းသွမ်းသႂ်ႇ မႃးတွင်းသွမ်းသႂ်ႇၼၼ်ႉ တူၺ်းတွင်းသႂ်ႇၼၼ်ႉ လႆႈဝႃႈ ဝိပသ်သၼႃႇတြႃးယဝ်ႉ။ ၵွပ်ႈပိူဝ်ႈ ဝိပသ်သၼႃႇတြႃး ဝိပသ်သၼႃႇတြႃးၼႆႉ ပေႃးမႃးတွင်းၼႅၼ်ႈၼႆ တႃ ႁူ ၶူႈလင် လိၼ်ႉ တူဝ် ၸႂ် ဢိၼ်ႇတြီႇ သင်ႇဝရ သီႇလ သိၼ်ႁူၵ်းပႃးၼႆႉ ၶိုၼ်းၵပ်းသပ်းတူဝ်ၸႂ်မႃးယဝ်ႉၼႆ သိၼ်မၼ်းၵေႃႈ မူတ်းသႂ်လီၼႃႇယဝ်ႉ။ ပေႃးမၼ်းၼႅၼ်ႈ ၸႂ်မၼ်းၵေႃႈ ၽူင်ႉလိမ်ႇလိမ်ႇလၢဝ် တဝ်ႈႁႃယူႇ။ ၵွပ်ႈဝႃႈ မၼ်းတဝ်ႈႁႃယူႇ တင်းတႂ်ႈတင်းၼိူဝ်ယဝ်ႉလႄႈ ၸႂ်မၼ်းၼၼ်ႉ ၽိင်ႈပီႈသိၼ်ႁူၵ်းပႃး မၼ်းၼိမ်မႃးတွင်းမႅၼ်ႈ။ ပေႃးယေႃးၵီႇႁဝ်း ဢဝ်တင်းဢိၼ်ႇတြီႇ တႃ ႁူ ၶူႈလင် လိၼ်ႉ တူဝ် ၸႂ် ၽိင်ႈပၼ်လီလီငၢမ်းငၢမ်း ဢဝ်တင်းဢိၼ်ႇတြီႇ ပႂ်ႉပႃးပၼ်ဝႆႉလီလီငၢမ်းငၢမ်း ဢိၼ်ႇတြီႇၸႂ်ႁဝ်းၵေႃႈ တိုၵ်ႉၸပ်းသႂ်ႇၶိုၼ်း ႁူႉတီႈဢၼ်ႁဝ်းတေမႃးတီႈတွင်းၼၼ်ႉသေ တီႈဢၼ်ႁဝ်းတေယၢင်ႈၼၼ်ႉ တီႈဢၼ်ႁဝ်းယၢင်ႈၼၼ်ႉယဝ်ႉ။ ၼင်ႇၼၼ် ႁူႉၼၼ်ႉ လူဝ်ႇလႆႈတွင်း လူဝ်ႇလႆႈမႃးသႂ်ႇ။ ဢၼ်ႁဝ်းတွင်းၼၼ်ႉ လူဝ်ႇႁႂ်ႈမၼ်းၼႅၼ်ႈ တီႈသုတ်းၵွၼ်ႇမၼ်း။ ပေႃးမၼ်းၼႅၼ်ႈမိူဝ်ႈမၼ်းယဝ်ႉ ဢမ်ႇႁိူင်းၽၢႆႇသၢႆႉ ၽၢႆႇၽၢႆႇၶႂႃ ဢမ်ႇၵႂႃႇတၢင်းလႂ် ပၼ်ၼႃႈပၼ်လင် ဢမ်ႇပူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈ ၼႆ ႁူႉသဵင်ႈသလူင်းႁဝ်းဝႃႈဝႆႉ။ ၽြႃးပဵၼ်ၸဝ်ႈႁေႃးၸိူင်ႉၼၼ်ၵေႃႈ ပတိၵရတတူၼၼ်ႉ ႁေႃးမႃးၸိူင်ႉၼၼ်ၵေႃႈယဝ်ႉၼႆ။ ပႃႇၼႃႇ မႅၼ်ႈမိူဝ်ႈ ပိတ်ႉၸုပၢၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈ ပိတ်ႉၸုပၢၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈ။ ၼႆႉ ပိတ်ႉၸုပၢၼ်ႇယၢမ်းၽွင်း မိူဝ်ႈတိုၵ်ႉယၢဝ်းၼၼ်ႉ တႅင်ႇၸႂ်ႁဝ်းလႄႈ တီႈဢၼ်ႁဝ်းယၢင်ႈယူႇ ၼိုင်ႈယၢင်ႈ ၼိုင်ႈယၢင်ႈၼၼ်ႉ ဢဝ်ၸႂ်လိုၵ်ႉၸပ်းသႂ်ႇယဝ်ႉ ပၵ်းၸပ်းသႂ်ႇယဝ်ႉ တတ်းသႂ်ႇယဝ်ႉၼႆ တႅင်ႇၸႂ်တႅင်ႇၶေႃးႁဝ်းသေယဝ်ႉလႄႈ ၸႂ်ပေႃးၽၢတ်ႇမၼ်းယဝ်ႉ တွင်းဢဝ်ဝႃႈ ယၢင်ႈယဝ်ႉၼႆ ႁႂ်ႈမၼ်း လွင်ႈၵျၢင်ႉတၢင်းၵမ် လွၼ်ႉၵႅၼ်ႇသႃႇသၼႃႇ ဢၼ်လီဢၼ်မျၢတ်ႈယဝ်ႉ။ တြႃးၼႆႉ မၼ်းပဵၼ်ထၢတ်ႈၵတ်းထၢတ်ႈယဵၼ် ထၢတ်ႈလီထၢတ်ႈမျၢတ်ႈ။ တြႃးၼႆႉ မၼ်းဢဝ်သဵင်ႈသႂ်ဝႃႈ တြႃးၼႆႉ မၼ်းဢဝ်လီမျၢတ်ႈ၊ တြႃးၼႆႉ မၼ်းဢဝ်ၶျၢမ်းသႃႇ၊ တြႃးၼႆႉ မၼ်းဢဝ်ပျေႃႇမူၼ်ႈ။ တပရတံ ထမ်ႇမရတံ သီႇၼႃႇလီ ပျေႃႇတၵႃႉပျေႃႇ မူၼ်ႈတၵႃႉမူၼ်ႈ မူၼ်ႈဝၢၼ်တၵႃႉဝၢၼ်ၼႆႉ ဢရသႃႇတြႃးၼႆႉ ၽွၼ်းၶီႈလိူဝ်သေပိူၼ်ႈ ၶွင်ပေႉလိူဝ်သေပိူၼ်ႈၼႃႇ။ ပျေႃႇတၵႃႉပျေႃႇၼႆ ဢႃႇယုင်ႇတႃႇပျေႃႇတႃႇပုၼ်ႈမၼ်းၼမ်ဢႃႈ။ ပျေႃႇတၢၼ်ႇလႂ် ပျေႃႇၵၼ်ၸိူဝ်ႉဝႃႈ ပႃးမိူဝ်ႈၵႆႈမၼ်းၼႃႇ။ ၼမ်သေလႄႈလီမႃး မီးတြႃးဝႆႉ။ ဢၼ်လႆႈပျေႃႇသွမ်းတြႃးၼႆႉ မၼ်းၸင်ႇလႆႈလီ လႆႈမျၢတ်ႈ လႆႈၵူတ်ႉ လႆႈသႂ် လႆႈလီ လႆႈပဵၼ် လႆႈၵတ်း လႆႈယဵၼ် သွမ်းတြႃးယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်မႃးလႄႈ သီလ သမႃႇထိ ပိၺ်ႇၺႃႇ သိၵ်ႉၶႃႇ မျၢတ်ႈ ၵွၼ်ႇၵႅၼ်ႇသႃႇသၼႃႇ လွင်ႈၵျၢင်ႉတၢင်းၵမ် ဢၵျၢင်ႉမျၢတ်ႈ ပရိပႃႇရၼႆႉ ပေႃးဝႃႈႁဝ်းလႆႈၶတ်းၸႂ်ၵျူဝ်းၸႃး ယၢင်ႈပႆသိုဝ်ႉမၢၵ်ႇသိုဝ်ႉၶူၼ်ၼၼ်ႉ တူၵ်းမႃး တူၵ်းမႃး တွင်းၼိုင်ႈၵမ်း လႆႈၼိုင်ႈၵမ်း တွင်းၼိုင်ႈၵမ်း မႅၼ်ႈၼိုင်ႈၵမ်းဢဝ်ၼႆ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပေႃးတွင်းၼိုင်ႈၵမ်းၼၼ်ႉ မၼ်းပဵၼ်ႁိုဝ် ၼမ်ႉတွၼ်းၽွၼ်းလီမၼ်း ပေႃးလႆႈသဵင်ႈ မၼ်းယႂ်ႇမျၢတ်ႈတႄႉတႄႉ။ ဢၵျူဝ်းသတိပထၢၼ်ႇတြႃး 10 ယိူင်ႈၼၼ်ႉ ၼႃႈပၢၼ်ႇၼိုင်ႈၼၼ်ႉၵူၺ်း ၵိလေႇသႃႇ ပူတ်းသႂ်ၼႆလူး။ ဢၼ်ဢဝ် လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ တၼႃႇ မႃႇၼ တိတ်ႉထိ ပူတ်းသႂ်ပၢၵ်ႇယဵၼ်လႆႈၵႂႃႇၼၼ်ႉၼႆ မီးသတိပထၢၼ်ႇတြႃးၵူၺ်းၼႆဝႃႈ။ ဢၼ်လႆႈၵျၢင်ႉၵမ်သတိပထၢၼ်ႇတြႃးၼႆႉ မၼ်းပဵၼ်ၼႃႈၵၢၼ်မၼ်း။ ပေႃးၵျၢင်ႉၵမ်သေလႄႈ သီလ သမႃႇထိ ပိၺ်ႇၺႃႇ ၵိၵိုၼ်း ၶိုၼ်ႈမႃးၼၼ်ႉ ၺၢၼ်ႇတြႃး ယေႃးၵီႇၶဝ် ၸႅင်ႈလႅင်းၶိုၼ်ႈမႃး ၶိုၼ်ႈမႃးလႄႈၼၼ်ႉ လႆႈႁွင်ႉဝႃႈ ဝိပသၼႃႇၺၢၼ်ႇယဝ်ႉ။ ၺၢၼ်ႇမၼ်းၵေႃႈ ပေႃႇမႃး ယဵၼ်ႇၵၼ်။ ဝႃႈ ၽြႃးရႁၼ်းတႃႇၶဝ်ၸဝ်ႈ ၶဝ်ၸဝ်ႈၵျၢင်ႉၵမ်သေ တၢင်းဝိသိမပရိတႃႇ သတိ တြႃးသတိပထၢၼ်ႇ ဢၼ်ဝႃႈ ၽြႃးၵေႃႈ ၵျၢင်ႉၼႆယဝ်ႉ။ ၵျၢင်ႉယွမ်းသဵင်ႈတင်း သီလ သမႃႇထိၼႆႉ ၵွပ်ႈဝႃႈ ၽြႃးရႁၼ်းတႃႇၶဝ်ၸဝ်ႈ လႆႈၵျၢင်ႉၼႆလႄႈ ၶဝ်ၸဝ်ႈ ၺၢၼ်ႇၵိၼ်တြႃးၼၼ်ႉ မၼ်း ၵီႇယိၼ်းတီႈပဵၼ်တူဝ်လႄႈ ၶဝ်ၸဝ်ႈၸင်ႇလႆႈ ထူပ်းႁၼ်မၵ်ႉတြႃး ၽူဝ်ႇတြႃးမႃး ပျေႉၸုင်ႇတဵမ်ထူၼ်ႈ သီႇမၵ်ႉသီႇၽူဝ်ႇယဝ်ႉ။ ပေႃးပဵၼ်သီႇမၵ်ႉသီႇၽူဝ်ႇယဝ်ႉၼႆ သဝၼ်ၶဝ်ႈၼိပ်ႉပၢၼ်ႇၵႂႃႇတင်းသဵင်ႈၼႆႉ ဢုပူဝ်ႇသလႃႇ ဝႆးဝႆးလႃႇၼႆႉ ပဵၼ်ၽြႃးပိစိၵပုတ်ႉထ ရႁၼ်းတႃႇၵူၺ်းၼေႃႈ။ ပေႃးဝႃႈၶဝ်ၸဝ်ႈလႆႈသီႇမၵ်ႉသီႇၽူဝ်ႇ ပျေႉၸုင်ႇတဵမ်ထူၼ်ႈလႄႈ ၸင်ႇလႆႈၼိပ်ႉပၢၼ်ႇဢဝ်ၼႆႉ ၵွပ်ႈပိူဝ်ႈၼၼ်ၼႃႇ ၼႃႇ ၸင်ႇဝႃႈ မၼ်းၸႅင်ႈတႅင်းႁႅင်းယႂ်ႇ ဢၢၼ်ႇၵေႃႈ မၼ်းၵေႃႈဢမ်ႇလႆႈလႄႈ မၼ်းၸဵင်ႇတြႃး 10 ပႃးၼၼ်ႉ ႁဵတ်းၼႆ ၶိုၼ်ႈၶိုၼ်ႈလူင်းလူင်း ဢၢၼ်ႇၵေႃႈ မၼ်းၵေႃႈဢမ်ႇလႆႈလႄႈ ဢၼ်ႁူးရေႃးမၼၼ်ႉ ဢီႇဢိၼ်ၵူၼ်းမီးႁႅင်းၼႆႉ ၵေႃႈမၼ်းၵေႃႈ ၶၢမ်ႈၶဝ်ႈၵႂႃႇလႆႈသေလႄႈ ပဵၼ်မႃး ႁူဝ်ၼွၼ်း ၵေႃႈၸွင်ႇထိုင်လႆႈလူး။ ၵွပ်ႈပိူဝ်ႈ ဝိပသ်သၼႃႇၺၢၼ်ႇတြႃး ၶဝ်ၸဝ်ႈ ၸႅင်ႈလႅင်းလႅင်းယူႇလႄႈ ၸင်ႇလႆႈမၵ်ႉလႆႈၽူဝ်ႇယဝ်ႉ။ ဝိပသ်သၼႃႇၺၢၼ်ႇတြႃး ဢၼ်ၵႃႈလႂ်မႃးလႃႇၼႆ မၼ်းပဵၼ်ၵႂႃႇၼႃႇ။ သႃႇထု သႃႇထု သႃႇထု။